ၶႃႈ မႂ်ႇသုင်ၶႃႈ မႂ်ႇသုင်ဝၼ်းမိူဝ်ႈၼႆႉထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဝၼ်းထွတ်ႈဝၼ်းမျၢတ်ႈ ဝၼ်းဢၼ်လိူၼ် 7 မူၼ်းသေလႄႈ ထိုင်မႃးဝၼ်းထီႉ 5 6 လိူၼ် 2020 ဢၼ်ၼႆၶႃႈၼေႃႈ။ ပီႈၼွင်ႉဢေႃႈၶႃႈ ၼႆၶႃႈ မိူဝ်ႈၵႆႈၼႆႉ လႅင်းမၼ်းၵေႃႈဢမ်ႇပေႃးလီၼႆၶႃႈၼေႃႈ။ ၽႃႉငိုပ်ႈၽူၼ်ၵၢမ်ႈဝႆႉလႄႈ ၶႃႈၶဝ်လႆႈမႃးဢဝ် ၶဝ်ႈလၢတ်ႈ တွၼ်ႈၽၢၵ်ႇၼႄ ၼေႃႇတႅၼ်းၼၼ်ႉၶိူဝ်းၶႃႈလႄႈ ပီႈၸၢဝ်းၶိူဝ်းပီႈၼွင်ႉၶဝ်ၶႃႈ ထွမ်ႇၵႂႃႇမိူဝ်ႈၵႆႈၼႆႉ တတ်းဢွၵ်ႇၵႂႃႇယဝ်ႉၼႆၶႃႈ။ ၵမ်းၼႆႉ ဢွၼ်ၵၼ်မႃးထွမ်ႇ ၽိင်ႈၵႂၢမ်းဢၼ်ၶႃႈၼၢင်းတေႁွင်ႉမၢၵ်ႇၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉဢေႃႈၶႃႈ။ ႁူဝ်ၶေႃႈၵႂၢမ်းဢၼ် လႆႈၸိုဝ်ႈဝႃႈ ၵႂၢမ်းသႄႉဢမ်ႇၸႂ်ႈ ဢဝ်လွင်ႈပဵၼ်တႄႉမၼ်းမႃး ဢၼ်ဝႃႈၼၼ်ႉ ပီႈၼွင်ႉဢေႃႈၶႃႈ ၵူႈၵေႃႉၵူႈၵူၼ်း ၶႅၼ်းတေႃႈဢဝ်ႁူငိုၼ်းႁူၶမ်း ထွမ်ႇငိၼ်းသဵင် ၶေႃႈၵႂၢမ်း ၼမ်ႉၵႂၢမ်းပၢၼ်ၵဝ်ႇၼႆၶႃႈၼေႃႈ။ ဢေႃႈၶႃႈ မႃးၶႃႈ ပီႈၼွင်ႉဢေႃႈၶႃႈ တေႁွင်ႉၶေႃႈၵႂၢမ်း ၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉၶႃႈ ပႂ်ႉထွမ်ႇသေၵမ်းၼႆၶႃႈၼေႃႈ။ ၼၼ်ႉၼႆႉ ယႃႇတူၺ်းမိူင်းၶမ်းပေႃးမွင် ၽိူဝ်ႇတွင်ႈဝဵၼ်းဝၢင်း ၸွမ်းမႃးလူမ်း မၢင်ၵမ်း မၢင်ၵမ်း ပီႈၵႅၼ်ႇႁၢင်ႈၶေႃးၶွမ်ႇ ယဝ်ႉမိူင်းမႄႈၵႃႈပႃႇတွင်ႇၵူၺ်း ၼႂ်းႁူၺ်ႈငိုပ်ႈသုမ်ႇ သၢႆလုၵ်ႈဝၼ်းၵေႃႈ တီႈၸွမ်း လွမ်မုင်ႈ လွမ်မုင်ႈမိူဝ်းမုင်ႈမႃး ယၢၵ်ႈပႃးပိုၼ်းမိူင်း သလပ်းသိုဝ်ႈဢိမ်ႇတိုမ်ႇ တီႈဢိမ်ႇမႃးတိုမ်ႇ ယၢင်ႇမွင်တူၺ်းသတ်း ၶိူဝ်းၵွတ်ႇၵဵဝ်ႇ ၶိူဝ်းၵွတ်ႇၵွင်ၵဵဝ်ႇၶိုၼ်ႈလမ်း မႆႉႁဵတ်းႁႂ်ႈၸႂ်ၼႆႉပွမ် ပဵၼ်လိုမ်း တႄႉပဵၼ်ၼႃႇလိုမ်း ၸိုၼ်ႈၼမ်ႉတႃ ၽႅမ်မိုၼ်း ၽႅမ်မိုၼ်း မိူဝ်ႈၶိုၼ်းၶမ်ႈလပ်းသိင်ႇ မိင်ႇႁႃသႅၼ်ယွင်ႈ ယၵ်ႉတူၺ်းၵႃႈ မၢင်ပွၵ်ႈမႃးၵေႃႈ ယိၼ်းယၢဝ်း မၢင်ပွၵ်ႈမႃးၵေႃႈ ယိၼ်းယၢဝ်း တီႈဢေႃႈ တီႈဢေႃႈၼေႃႈ။ သင်ဝႃႈဝႆႉႁႂ်ႈႁၢင်ႈလီ ၼမ်ႉလိၼ်ႁိၼ်ၽႃ မိူင်းတႆး ၼႂ်းၵႂၢမ်းၶပ်ႉတၢမ်း သပ်းၸမ်ဢၼ် ၸိုင်ႁႂ်ႈၸဵဝ်းၽႅဝ် သဵင်ၼမ်ႉၵႂၢမ်းမႄႈတႆး သဵင်ၼမ်ႉၵႂၢမ်းမႄႈတႆး ၶိုၼ်ႈယႂ်ႇပုၼ်ႈတႆး လႆႈငိၼ်းထွမ်ႇဢဝ်ၵူႈၵမ်းၵမ်း။ ၼႂ်းၼႆႉပႂ်ႉထွမ်ႇၵေႃႈ ဢၼ်သူင်ၵဵင်ႇ ၼႆၵေႃႈၼွၼ်းၵွတ်ႇ သဵင်သွတ်ႇၵွင် သဵင်ႁွင်ႉတႆး ၸိူဝ်ႉၶိူဝ်းယႂ်ႇ သုင်ၶိုၼ်ႈသုတ်းလမ်း။ တၢမ်ၼမ်ႉၸႂ် သိုၼ်းသႂ်ၵေႃႈလႆႈ ၵွပ်ႈပိူဝ်ႈလႆႈငိၼ်းထွမ်ႇ သဵင်ၼမ်ၵႂၢမ်းယႃႇၶမ်း တီႈသိတ်ႉထီႇထီႇ ထိုင်ပီႈထိုင်ၼွင်ႉႁဝ်း ယူႇၸမ်လႄႈလေႃႈၵႆ ထိုင်ပီႈထိုင်ၼွင်ႉႁဝ်း ယူႇၸမ်လႄႈလေႃႈၵႆ ၶႃႈဢေႃႈ ၶႃႈဢေႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၵမ်းၼႆႉ ပီႈၼွင်ႉၶဝ် တႃႇတေလႆႈငိၼ်းၶိုၼ်း သိုပ်ႇငိၼ်းထွမ်ႇ တၢင်းၵႂၢမ်းဢၼ်ၶႃႈၶဝ်ႁွင်ႉဝႆႉဝႃႈ ႁၵ်ႉလမ်းၵၼ် ၼႆၶႃႈၼေႃႈ။ ၶႃႈ ပႂ်ႉထွမ်ႇသေၵမ်းၶႃႈ။ ၼႄႇၼႄႇ ႁၵ်ႉၼႆႉ ပီႈမႃးတဵမ်ဢူၵ်းတဵမ်ၸႂ် ၽႂ်တေၸၢမ်းႁၼ်ၸၢမ်းတူၺ်း ႁွမ်ႁူၺ်ႈဢွၼ်ႇၼႄႇ ပီႈၸႂ်ပီႈမႃးၼမ်။ ၶၢမ်ႇၵဵဝ်ႇလိတ်ႈထွၵ်ႈ လွင်ႈတၢင်းႁၵ်ႉသူယဝ်ႉ ပေႃးယုမ်ႇၸႂ်ပႅတ်ႈလုမ်းလုမ်း။ ၼႄႇၼႄႇ ၼွင်ႉတႃႇႁၵ်ႉပီႈ ပီႈသမ်ႉၵႃႈႁၵ်ႉသၢဝ်ထႅင်ႈ မၢင်ပွၵ်ႈမႃးၵေႃႈ တၢင်းႁၵ်ႉသင်ၼႆႉ မီးတႃႇပၼ်ႁႂ်ႈႁဝ်းသုမ်း။ ၼေႃႈၵႂၢမ်း ၼေႃႈၵူႈမႃး ၶေႃႈၵႂၢမ်းႁၵ်ႉဢဝ်ယႃႈယွမ်း ၽွမ်ႉၸွမ်းတီႈဢၼ် ပီႈၸႂ်ယဝ်ႉၸႂ်ၵျၢမ်ႇ ၶိုင်ယႃႈယွၵ်ႇလႅဝ် ၸႂ်ၵျၢမ်ႇ ၶိုင်ယႃႈယွၵ်ႇလႅဝ် လႃႈၼႆၼေႃႈ။ သဝၼ်ၼႆႉ ႁၵ်ႉၼႆႉ ဝႆႉၸႂ်ဝၢင်းၸႂ် တီႈၵၼ်လုမ်းလုမ်းၶႃႈၼေႃႈ။ ႁဵတ်းသင်သမ်ႉပၼ်ႁဝ်းသုမ်း ႁၵ်ႉပွႆႇပႅတ်ႈ ႁၵ်ႉဢမ်ႇႁူႉတႅတ်ႈၼႅတ်ႈမၼ်ႈ ဢမ်ႇႁၼ်သဵၼ်ႈတၢင်းထႅဝ်။ ငဝ်ႈတႄႉ ငဝ်ႈတႄႉ သဝ်ၵေႃႉလဵဝ် ၼိုင်ႈတႄႉ ပိုင်ႈသူၵေႃႉၸၢႆး ၵေႃႈငၢႆႈယင်းဝၼ်းၵတ်း သင်ပီႈၸဵဝ်းဝႆႉ။ သင်ဝႃႈ သုမ်းတႄႉ သုမ်းတႄႉၼေႃႈ ပီႈဢႃႇ မဵတ်ႉတႃႇႁၵ်ႉဢမ်ႇလႆႈ ၵႅၼ်ႇၼႃႇမႆႈ ဢေႃႈ ၼႆႁဝ်း ဢမ်ႇယုမ်ႇၸႂ်ၽူႈၵွၼ်းၸၢႆး။ ၸၢႆးတီႈပဵၼ်ၵေႃႉၸၢႆး ပုၼ်ႈၶိူဝ်းႁႃႉ ပဵၼ်ၵေႃႉၸၢႆးယႃႉၶိုၼ်း သိူဝ်ႈၶိူဝ်းၸဝ်ႈၵဝ်ႇယၢပ်ႇ ၶီယုင်မဝ်းယွႆႈၸွမ်းလင် ပဵၼ်ႁၵ်ႉၽိတ်းၵၢင် တီႈၼႆႈ တီႈၼႆႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈၼႆႉ ဢၼ်ၼႆႉမၼ်းပဵၼ်ၽဵင်းၵႂၢမ်းၼႆၶႃႈၼေႃႈ။ သေမၼ်းၵေႃႈ ၸၢႆးလႄႈယိင်း ႁႂ်ႈလႆႈႁၵ်ႉၵၼ်ၼမ်ၼမ် ဢၼ်ဝႃႈၼၼ်ႉၼႆ။ ၵမ်းၼႆႉ ပီႈၼွင်ႉၶဝ် တၵ်းတေလႆႈငိၼ်းထွမ်ႇ တၢင်းၵႂၢမ်းဢၼ်ၶႃႈၶဝ်ႁွင်ႉဝႆႉဝႃႈ ႁၵ်ႉၸဵဝ်းဢိမ်ႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈၼႆႉ ႁႂ်ႈမၼ်းပဵၼ်ပုၵ်ႈပဵၼ်တွႆႇၼႆၶႃႈ ပီႈၼွင်ႉၶႃႈ လွႆးလွႆးၶႃႈၼေႃႈ။ ဢဝ်ၽတ်ႉလူမ်းမႃး။ ဢိမ်ႇၼႆၶႃႈ ပီႈၼွင်ႉၶႃႈ။ ပႂ်ႉထွမ်ႇသေၵမ်းၶႃႈၼႃႈ။ ႁၵ်ႉၸဵဝ်းဢိမ်ႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၼႄႇၼႄႇ ႁၵ်ႉၵၼ်ၼႃႇ ပဵၼ်ဢၼ်ၼၼ်ႉ ပဵၼ်ၼႆႉ ၼႄႇၵၼ်ပေႃးၸေး ၼႄႇၽူဝ်ၼႄႇမေး မၢင်ဢေႇၵေႃႈဢိမ်ႇမႃး ၽူဝ်ၵေႃႈမီးၼမ်ယဝ်ႉၼႃႇ။ ဝႆႉႁႂ်ႈၼႄႇယႂ်ႇသႂ်ႇသုတ်းထႅင်ႈ ၼႃႈႁႅင်းသူပ်းတူၺ်း ႁၢမ်းႁၢင်ႈႁၢမ်းႁၢင်ႈ။ ၵၢင်ၵႄႈတၢင်း ၸၢၼ်ႈၽူဝ်ၸၢၼ်ႈမေး ၵႆႉၼႄဝႃႈ သူပ်းတူမဵၼ်ၶဵဝ် မဵၼ်ၶဵဝ်။ ၼႆႉ မၢင်ၵေႃႉၼႄဝႃႈ ၶေႃႈၼႃႈ ၶေႃႈၵူင်ႇ ၵူတ်းၵူင်ႇ ငူင်ႉငၢႆႈတၢၼ်ႇ မိူၼ်မႅဝ်းၼႆ မိူၼ်မႅဝ်း။ ၼေႃႈၼႆႉ ၼေႃႈၼႆႉ ပေႃးဝႃႈမီးၸၢၼ်ႈၽူဝ်ၼႆႉ တိတ်းၸႂ်သင်ၵေႃႈ ထိုင်ထိုင် ငိုၼ်းၼၼ်ႉ တွပ်ႇ သဵင်ၶေႃႈၵႂၢမ်းႁၵ်ႉၶႅၼ်ႇၵႆ သဵင်ၶေႃႈၵႂၢမ်းႁၵ်ႉၶႅၼ်ႇၵႆ ၼေႃႈပီႈၵၢင်ႉ ဝႆႉၼႃႈ ၼႃႈၼေႃႈ။ ၸဝ်ႈဝႃႈၼႆသမ်ႉ ပေႃးမီးၼႄၽူဝ်တူဝ်မဵၼ် မိုတ်ႈဢိုတ်း ၶူႈၼင်ဝႆႉ ဢၼ်ၼႆႉၶႅၼ်းၼႃႇ မေႃပေႃးၼႄလႃႇ ၵႃႈလႂ်ၵေႃႈ တိုၼ်းမိူဝ်းၶႆႈသီၶႅၼ်း။ တေဝႃႈၼွၼ်းၵေႃႈ ၼွၼ်းသေၵႅင်ႈ ပႅတ်ႈသေယဝ်ႉ ႁဵတ်းၵႅင်ႈလပ်း လွင်ႈၸႂ်ႁွႆႈၸပ်းၵေႃႈ တိုၼ်းဢမ်ႇႁႂ်ႈမီး ၶႃႈယဝ်ႉႁႂ်ႈမီး။ ယွၼ်ႉဝႃႈ တၢင်းႁၵ်ႉၶၢတ်ႇၵႃႈ ၵႆႉလႃႇပွင် ၶႅၼ်ႇ ၶႅၼ်ႇ တႅၼ်းမၢင်ၵူႈဝၼ်း သမ်ႉၼႄဝႃႈ ၽူႈထဝ်ႈယၢၼ်ႁဵဝ်ႈ ပုမ်ၵေႃႈပီႈပွင်။ သီယွၼ်းၶၼ်ထီႇ ပီႈၼၢင်းမႄႈယိင်းတီႈ ႁႂ်ႈၸႂ်ၵႂၢမ်းသေၼႄ ႁူႉၸီႉၸွတ်ႇ ႁူႉၸီႉၸွတ်ႇ ဢမ်ႇလီၶႂ်ႈၼွၼ်းၵွတ်ႇမႄႈၸၼ်ၸင်ႇၽေႃႇ မႄႈၸၼ်ၸင်ႇၽေႃႇ ၼႆၼႃႈ ၼႆၼႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၵမ်းၼႆႉ ပီႈၼွင်ႉၶႃႈ တၵ်းတေသိုပ်ႇငိၼ်းထွမ်ႇထႅင်ႈ တၢင်းၵႂၢမ်းဢၼ် ၶၢဝ်ႇၶဝ် တေၶိုၼ်းႁွင်ႉဝႆႉဝႃႈ ၸိူင်ႉႁိုဝ်ၼႆၶႃႈၼေႃႈ။ မေးလီတွၼ်ႈတႃႇၽူဝ်ၼႆၶႃႈ။ မေးလီတွၼ်ႈတႃႇၽူဝ်ၼႆႉ မီးၸိူင်ႉႁိုဝ်ၼႆၶႃႈၼေႃႈ ပီႈၼွင်ႉၶႃႈ ပႂ်ႉငိၼ်းထွမ်ႇထႅင်ႈ ပုၵ်ႈၼိုင်ႈၼႆၶႃႈ။ ပုၵ်ႈၼိုင်ႈယဝ်ႉ တွႆႇၼိုင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၼႆၼႄ မေးလီ သမ်ႉဝႃႈ လိူၼ်ပီၶိုၼ်းတႅၼ်း ၼိုင်ႈၶႅၼ်းႁၵ်ႉဢမ်ႇဢိမ်ႇ သေပွၵ်ႈသင် ပၢၼ်ၼေႃႈ ၶႂ်ႈၽၢၼ်ႁႂ်ႈမၼ်းၽၢၼ်ယဝ်ႉ။ ဝႆႉသူပ်းဢွၼ်ႇၼႃႇ ယုမ်ႉဢွႆႇႁွႆႈ ယုမ်ႉတႃသွႆႈ ၽေႃႇႁၢင်ႈၼၢင်း ၼႃႈၵၢင်ပၢင် ပၢင်ဢွၼ်ႇ ႁႅၼ်းႁၢင်ႈတူဝ်တၼ်း။ မၢၼ်ႈၼႃႈပီႈၵတ်း ၸိူၼ်းလီတီႈမီး ႁၵ်ႉၽူႈၸွႆႈၵၼ်ၼႃႈၼႆႉ လင်ၼႄတီႈၼႄ တေႃႇတိုၼ်းဢမ်ႇ ဢဝ်ၶဝ်ႈၵႂႃႇၵၼ်ၼႃႈ ၽႂ်လႆႈတူၺ်းၵေႃႈ မေႃႁၵ်ႉပႅင်းၵၼ်ၼႃႈ ၶႃႈ ၶႃႈၼေႃႈ။ သင်ဝႃႈ မၢင်ပွၵ်ႈ ၽူႈၵႂႃႇႁိုဝ်မႃးၵေႃႈ ႁႅၼ်းၶဝ်ႈၽၵ်းၼမ်ႉၵတ်ႉဢွၼ်ႇ ပၼ်ယိုၼ်ႈၸူးၸၵ်းႁၼ် ၼေႃႈမႄႈယိင်း လုၵ်ႈမႄႈၼုၼႆႉဢွၼ်ႇ မေႃႁူႉၸၵ်းၽူဝ်။ တူဝ်ၵေႃႈမေႃၶုပ်ႉၵႂၢမ်း ၶုပ်ႉၵႂၢမ်းလၢတ်ႈၼွမ်း ဢွၼ်ၸူးၸဝ်ႈၽူဝ်ႁၢင်ႈၼၢင်းၶဝ်ၼေႃႈ။ ႁိုဝ်ဝႆႉၵၢၼ်ဝႃႈ ၽူဝ်ဝႃႈမေး ၸွႆႈၸီႉၸွတ်ႇ လၢႆလွင်ႈလၢႆတၢင်း။ ၼင်ႇဝႃႈ မၢင်ပွၵ်ႈ ၽူႈလႃႇထႃႇသႂ်ၵေႃႈ ႁဵတ်းၵႅင်ႈဢမ်ႇထွမ်ႇ ယွမ်းယမ်ၶုၵ်းၶဝ်ဝႃႈ သူထႃႇ သူထႃႇၵမ်းၵွၼ်ႇလူး ပေႃႈဢီႈၼၢင်း။ ၵၢင်လွတ်ႈၼႄး လုၵ်ႈမေးႁူႉၸီႉၸွတ်ႇ ၵၢၼ်ပုၼ်ႈၽွၼ်း ၸွႆႈတၢင်းၼမ် ပေႃးယုမ်ႇၼႆၵေႃႈ မၼ်းယမ် မၼ်းဢမ်ႇမီးလွင်ႈဝႃႈလမ်ၶႃႈယဝ်ႉၼေႃႈ။ ဢေႃႈၶႃႈ ပီႈၼွင်ႉဢေႃႈၶႃႈ တၵ်းတေလႆႈငိၼ်းထွမ်ႇတင်းၵႂၢမ်းဢၼ် ၶႃႈၼၢင်းႁွင်ႉဝႆႉဝႃႈ မေးထၢင်ႇၽူဝ်ၼႆၶႃႈ။ မေးထၢင်ႇၽူဝ်ၼႆႉ မၼ်းမိူၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၶႅၼ်းဢဝ်ပႂ်ႉမုင်ႈမွင်း ပၼ်ႁႅင်းထွမ်ႇ ပုၵ်ႈၼိုင်ႈယဝ်ႉတွႆႇၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းလိူၼ် 7 မူၼ်း ႁႂ်ႈဢၼ်ပီႈၼွင်ႉႁဝ်းၶႃႈ ပေႃးလႆႈၵတ်းယဵၼ်ၸႂ်ၼႆၶႃႈၼေႃႈ။ လိုဝ်ႈၵၢၼ်လိုဝ်ႈငၢၼ်း ပီႈၼွင်ႉႁဝ်းၶႃႈ တီႈမိူင်းတႆး မႃးမိူင်းထႆး ၵူႈဝၢၼ်ႈၵူႈမိူင်းၼႆ ၶႅၼ်းဢဝ်ပႂ်ႉမုင်ႈမွင်းထွမ်ႇတင်း ၶေႃႈၵႂၢမ်းဢၼ်ၶႃႈၶဝ်ႁွင်ႉၵႂႃႇၼႆၶႃႈ။ ပႂ်ႉထွမ်ႇၶႃႈၼႃႈ။ သင်ဝႃႈၼႆ ၼႆႉငိၼ်းတွင်း ၽွင်းယၢမ်းမေႃၵႂၢမ်း မေႃလမ်းၵတ်းတၢမ် တေႃႇတႆႇတႃ ၵၢၼ်လွင်ႈမေးၽူဝ် ၵၢၼ်လွင်ႈမေးၽူဝ်။ ယွၼ်ႉဝႃႈ ၶႅၼ်ၼၼ်ႉ တေၸၢင်ႈလီၶိုၼ်ႈမႃး ၼိုင်ႈၶႅၼ်ယၢပ်ႇမႃး ပၢၼ်ၸၢတ်ႈၼၢင်းယိင်း။ ၼႄႇၼႄႇ မေးထၢင်ႇၽူမ်ယဝ်ႉ ၵႆႉလီၶဝ်ႈပဵၼ်ႁၢင်ႈၸဵဝ်းၸဝ်ႈပေႃႈ ဢမ်ႇမေႃထိင်း ၶႃႈၼႃႇမေႃထိင်း။ ၵိင်ႇၵပ်းပေႃႈမႄႈ ပီႈၼွင်ႉႁဝ်းၼေႃႈ ၵိင်ႇၵပ်းပေႃႈမႄႈ ၽႂ်ၵေႃႈလႆႈၵေႃႈ သူင်ႇဢဵၼ်ၽဵတ်ႉဢဵၼ်လၢႆး တၢၼ်ႇဢုပ်ႇတေႃႇသၢဝ်ႁၵ်ႉၸပ်းၸႂ် ပႃးႁင်းလဝ်ႈၼုမ်ႇၼုမ်ႇဢွၼ်ႇ ဢၼ်တူၺ်းသဝ်းယူႇၸမ်လႄႈၼေႃႈ ၵႆပုၼ်ႉၼႄႇ ပုၼ်ႉၼႄႇၼေႃႈ။ ၵႅင်ႈယၢင်ႈတဝ်ႈယဝ်ႉယၢင်ႈ ၼႆႉယႂ်ႇသႂ်ႇသူၼ်ထဵင် ပေႃးလႄႈသေလႄႈ ၸႃႇတိတ်ႉ မိတ်ႈတိၼ်သူပ်းသႂ်ႇႁဵတ်း ႁႂ်ႈၽူဝ်ၶၢႆႉႁႃတီႈၼွၼ်း ၶွၼ်ႈၵိူင်းယူႇၼင်ႇမႄႈႁိူၼ်းၼုမ်ႇ ႁိူဝ်ႈပေႃးၵုမ်ႇတဵမ်တီႈၵႂၢမ်းသိုဝ်ႈသႂ် ၶႂ်ႈႁႂ်ႈယိင်ႈထွမ်ႇ ၶႂ်ႈၼွၼ်းၵႂၢမ်းၽူဝ်ၵေႃႈႁဵတ်းလီ ၸိုင်ႁႂ်ႈၵၢင်လွတ်ႈတၢင်းၶီ ဢိူဝ်ႈ ပီႈဝႃႈ ပီႈဝႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ လွင်ႈဢၼ်ၵူၼ်းႁဝ်းၶႃႈ ထၢင်ႇၽိတ်းၵၼ်ၼႆႉၵေႃႈ မၼ်းႁဵတ်းႁႂ်ႈမၼ်းမႃးလိူတ်ႇမႃးမႆႈ ၼႂ်းဢၼ်ၼႃႈႁိူၼ်းတႃယေးလႄႈ လႆႈၽၢတ်ႇလႆႈယၢၼ်ၵၼ်ၼၼ်ႉၼႆ ပီႈၼွင်ႉႁဝ်းဢိူၺ်း ထွမ်ႇဢဝ်လွႆးလွႆး ၽွႆးဢဝ်ထိူင်းထိူင်းၶႃႈၼႆၶႃႈၼေႃႈ။ သဵင်ၵေႃႈဢမ်ႇပေႃးဝၢၼ်ၶႃႈ မိူဝ်ႈၼႆႉၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉ ၶႃႈၶဝ်တႃႇတေၶိုၼ်း သိုပ်ႇႁွင်ႉၵႂၢမ်းဢၼ်လႆႈဝႃႈ ၽူဝ်ထၢင်ႇမေးၼႆၶႃႈ။ ၽူဝ်ၼႆႉမၼ်းမေႃထၢင်ႇထိူမ်မေး ၸၢင်ႈပဵၼ်ၽေးသႂ်ႇတူဝ်ႁဝ်းၶႃႈၼၢင်းယိင်းၼႆၶႃႈ။ ဢၼ်ၼႆႉၵေႃႈလီၵူဝ်ၼႆၶႃႈၼေႃႈ။ ၶႅၼ်းဢဝ်ပီႈၼွင်ႉႁဝ်းၶႃႈ ပႂ်ႉထွမ်ႇႁႂ်ႈႁဵတ်းတီႈမၢႆတွင်းဝႆႉၵႂႃႇသေၵမ်းၼႆၶႃႈ။ သင်ၼႆယဝ်ႉ ယိၼ်းလီလႅင်းလႅင်းသႅင်တွင်း ယွတ်ႈယွင်ႈ ပေႃႈႁၼ်ၶဝ်ၵႄႇၼုမ်ႇ လွင်ႈဢမ်ႇယုမ်ႇၸႂ်ၽူႈယိင်း မႆႈမိင်ႈၼင်ႇ မိူၼ်မုၵ်ႉၾႆးမႆႈတၢင်းတေႃႇ။ ၽူဝ်ႁၵ်ႉမေး ၵႆႉၼႄတီႈၼႄယွႆႈ ၽႂ်ၵေႃႈလႆႈၵေႃႈ ၶႂ်ႈပွင်ၸွႆႈႁုင်ၶဝ်ႈၽၵ်း ၵူၼ်းတၵ်းမႅင်ႇပၼ်ႁႃပၼ်ႁႃ။ ၼႆယဝ်ႉ ၼႆႉၼႆႉ ၽူဝ်ထၢင်ႇမေးၵႃႈလင်လွမ် ဢဵင်ႁၢင်ႈႁၢင်ႈဢဵၼ်ႁွႆး ၵႆႉလွမ်ၵႆႉၸွႆးဝႃႈၵၼ်ၼၼ်ႉ မၼ်းဢမ်ႇလီမႃးၶႃႈၼႃႇ လီမႃး။ ၺႃးမိူဝ်ႈမႄႈႁူပ်ႉထူပ်းၵေႃႈ မေႃမိုတ်ႈၵိုဝ်း ၵႆႉဢဝ်ၼိဝ်ႉမိုဝ်းယုၵ်ႉၸူးတေႃႇ ၽႂ်ၵေႃႈမႃးပေႃးမႃးႁႅမ် မႃးပေႃးမႃးႁႅမ် ယဝ်ႉဢေႃႈ ယဝ်ႉဢေႃႈၼေႃႈ။ သင်ဝႃႈၼႆၼႆႉ ဢမဵဝ်းႁူဝ်ၸႂ်ၵူၼ်းၸၢႆးၶႃႈၼႃႇ ၼႆႉဢေႃႈ ၶႃႈတွင်းဢဝ်လွႆးလွႆး ၶႃႈၵေႃႈတၵ်းတေၽွႆးဢဝ်လွႆးလွႆး ၶွမ်ႇဝႃႈၶဝ်ႈၵၢတ်ႇၶဝ်ႈပွႆးၵေႃႈၼႆႉ လုၵ်ႈမေးယုမ်ႉသူႇမဝ် ဢဝ်ၶဝ်ႈၶၢင်ႈၵႅမ်ဝႃႈၼႆ။ ၽေႃႈမိုၼ်ႇတႃယၢၵ်ႈတူၺ်း လုၵ်ႈမေးၼိုင်ႈၵမ်းၵေႃႈ ဢဝ်ၶွၼ်ႉႁမ်ႈပေႃႉႁႅင်း ႁၵ်ႉလွင်ႈႁၵ်ႉလွင်ႈပဵင်းၵႂ်ႈၵေႃႈ တိုၼ်းဝႃႈမီးၽတ်း ယၢၼ်ပၢႆႈလူင်းႁိူၼ်း။ သင်ဝႃႈပီႈၼွင်ႉႁဝ်းဢိူၺ်းၼႃႇ ၼၼ်ႉယဝ်ႉ လွင်ႈၽူဝ်လီၵူဝ်ႁူဝ်ၸႂ် ထၢင်ႇၽိတ်းယူႇတႃႇသေႇၵေႃႈ ဢမ်ႇမႃးၶေႃႈ ၼေႃႈ ဝၢႆးလုၵ်ႈမေးပၢႆႈပေႃႈလီ ငဝ်ႈၸိူၼ်းၶႃႈယဝ်ႉ ငဝ်ႈၸိူၼ်း။ သင်ဝႃႈသူၽူႈၸၢႆး ႁၢင်ႈမေးႁိုဝ်ႁၼ်ႁူႉၸီႉ ၶ ၶေႃႈၼႆႉ တီႈႁဝ်းမီးမေႃၸဝ်ႈၵႂၢမ်း ဢမ်ႇဢဝ်ၶဝ်ႈၵဝ်ႇသေလဵဝ် ဢၼ်သူပီႈမီးတီႈၶတ်းၸႂ် မီးတီႈၶတ်းၸႂ် ၼေႃႈ မီးမေႃၸဝ်ႈၵႂၢမ်း ဢမ်ႇႁိုဝ်သေၼႆႉ ၽႂ်ၶႃႈၼႃႇၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ထွမ်ႇသဵင်ၵေႃႈ ဢမ်ႇပေႃးဝၢၼ်တီႈၶႃႈဢေႃႈ မိူဝ်ႈၼႆႉၼႆၶႃႈ။ ၸွင်ႇလႆႈငိၼ်းၸႅင်ႈလီၶႃႈဢိူဝ်ႈ ၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တၵ်းတေလႆႈငိၼ်းထွမ်ႇ တၢင်းၵႂၢမ်းမၼ်းၶဝ် ၶဝ်တေသိုပ်ႇႁွင်ႉဝႆႉဝႃႈ သုတ်းတီႈဝႃႈ ဢမ်ႇႁၵ်ႉ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇႁၵ်ႉၼႆၼႆႉ ဢမ်ႇဝႃႈသဵင်မၼ်း ဢမ်ႇဝႃႈလူမ်းထူၺ်ႈၸႂ်မၼ်း ဢမ်ႇဝႃႈဢၢႆႁိူဝ်ႇဢၢႆၶႆးမၼ်းၼႆႉ ဢမ်ႇၶႂ်ႈၼွၼ်းၸမ် ယဝ်ႉၵေႃႈ ဢမ်ႇၶႂ်ႈယၵ်ႉၶႂ်ႈတူၺ်းၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉမၼ်းမီးတႄႉၶႃႈ ပီႈၼွင်ႉဢိူၺ်း။ ယႃႇပေဝႃႈ မႄႈမေႃၸဝ်ႈၵႂၢမ်းၼႆႉ မေႃလူမ်းမေႃၽူႇၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ ႁၵ်ႉၵၼ်တႄႉယူႇၼႆၶႃႈ။ ဢၼ်ဢမ်ႇႁၵ်ႉၼႆႉၼႆႉ မၼ်းၵႂႃႇတၢင်းသၢႆႉ ႁဝ်းၶႂ်ႈၵႂႃႇတၢင်းၶႂႃၼႆၶႃႈ ပီႈၼွင်ႉၶႃႈ။ ပေႃးဝႃႈလႆႈငိၼ်းသဵင်မၼ်းၵေႃႈ ဢမ်ႇၶႂ်ႈငိၼ်းသေဢိတ်းၼႆၶႃႈ ပီႈၼွင်ႉဢိူၺ်း။ ၵွပ်ႈပိူဝ်ႈ ပေႃးဝႃႈပိူၼ်ႈဢမ်ႇႁၵ်ႉႁဝ်းၼႆၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၶႃႈတေဢဝ်ၽဵင်းၵႂၢမ်းသေလႄႈ ၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉၶႃႈ ၶႅၼ်းဢဝ်ပႂ်ႉထွမ်ႇသေၵမ်းၼႆၶႃႈ။ သင်ဝႃႈပီႈၼွင်ႉႁဝ်းၼႃႇ ၼႆႉၼႆႉ ယၢပ်ႇယၢပ်ႇႁၢပ်ႇၼင် ႁၵ်ႉၸပ်းမႃးသႂ်ႇဝႆႉၼႆႉ မၼ်းၵႆႉတၢမ်ႁႃ တႃႇယၢၵ်ႈႁၼ်ဝႃႈ လဝ်ႈၶႆႈၵဝ် ၶဝ်ပဵၼ်ၸူႉႁဝ်း ၼႆႉမၼ်းၼႃႇ ပီႈမႃး ယၢပ်ႇၸႂ်ဝႃႈၼေႃႈၼေႃႈ။ ဝႆႉၵႆႉလၢတ်ႈၼႃႇ ၵႆႉသိုပ်ႇသၢႆတေႃႇ သုတ်းတီႈပိူၼ်ႈဢမ်ႇတူင်ႉတွပ်ႇၼမ်လေႃႇ ပိူၼ်ႈဢမ်ႇႁၵ်ႉ ပၢႆပိူၼ်ႈၼႆႉသႂ်ႇ ၼေႃႈၼႆႉမၼ်းဢမ်ႇႁိုဝ်သမ်ႉပၵ်းလေႃႇ။ ၼေႃႈ ပေႃးမႃးၼိဝ်ႉမိုဝ်းလႄႈ မွၵ်ႇယွၵ်ႇၵၼ်တီႈၼႆႈ ၽိတ်းၵိုဝ်းထၢင်ႇ မၼ်းႁၵ်ႉၸပ်းၸႂ်။ ပေႃးဝႃႈဢဝ်ၼိဝ်ႉမိုဝ်းလႄႈ မွၵ်ႇယွၵ်ႇၵၼ်တီႈၼႆႈ ၽိတ်းၵိုဝ်းထၢင်ႇ မၼ်းႁၵ်ႉၸပ်းၸႂ် ၼေႃႈ ၼမ်မၼ်းၶႆႈယဝ်ႉဢေႃႈ ၼေႃႈ။ သင်ဝႃႈပီႈၼွင်ႉႁဝ်းဢိူၺ်းၼႃႇ ပီႈၼွင်ႉႁဝ်းဢိူၺ်းၼႃႇ မၢင်ၵမ်းမၢင်ၵမ်း တႃႇတေဢဵတ်းလူၵေႃႈ ၽၢၼ်ႇၸူးၽူဝ် ဢေႃႈ မႄႈၼႃႇ ၽိတ်းလၢႆ ပီႈယူႇယၢပ်ႇ ၼေႃႈ ၼွင်ႉမိူင်းၵႆဢိူၺ်း ပီႈမိူင်းၵႆဢိူၺ်း။ ၽႂ်ၵေႃႈလႆႈၵေႃႈမီးၸူး ၽႂ်ၵေႃႈလႆႈၵေႃႈမီးၸူး ႁူႉယဝ်ႉမၼ်း ယၢပ်ႇၼေႃႈ ႁၢပ်ႇတၢင်းႁၵ်ႉၼမ်ၼၵ်း။ ၼႄႈၼႄႈ ပီႈၼွင်ႉႁဝ်းၼႃႇ ၼႄႈၼႄႈ ပီႈၼွင်ႉႁဝ်းၼႃႇ ႁူႉယူႇလႄႈ ဢမ်ႇႁူႉႁႃႉ တႃႇပိူၼ်ႈဢမ်ႇၶႂ်ႈတွပ်ႇၶွပ်ႇၶိုၼ်း ပိူၼ်ႈပၢႆဝႃႈမၼ်းလၢတ်ႈဢမ်ႇယဝ်ႉဢမ်ႇသဵင်ႈၶီႈထၢင်ႇ ပၢႆဝႃႈမၼ်းဢမ်ႇႁိုဝ်သမ်ႉပေႃးလၵ်း တၵ်းၵွၼ်ႇဢဝ်ၼမ်ႉၵႂၢမ်းႁၵ်ႉသူ ၵူႈဝၼ်းၵူႈဝၼ်းၼႃႇ ၼိုင်ႈၶႅၼ်းပိူၼ်ႈဢမ်ႇတွပ်ႇ ၼေႃႇၼိုင်ႈၶႅၼ်း ပိူၼ်ႈတွပ်ႇမႃးၵေႃႈ လီႁူႉၸၵ်းတူဝ်လႃႈၼႃႈ လႃႈၼႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ လွင်ႈတၢင်းႁၵ်ႉဢၼ်ဝႃႈၼၼ်ႉၼႆႉ မၼ်းယၢပ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ မၢင်ၵေႃႉၼႆႉသမ်ႉ ၵွပ်ႈပိူဝ်ႈဝႃႈ ႁဝ်းၶႃႈၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈမႃးၸၢတ်ႈၼႆႉၼႆႉ မၢင်ၵေႃႉၼႆႉ ဢမ်ႇလႆႈၽူဝ်လႆႈမေးၵေႃႈမီးၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈဝႃႈ မၼ်းမီးႁၢမ်ႈဢေႇၶႃႈၼေႃႈ ပီႈၼွင်ႉဢိူၺ်း။ ယွၼ်ႉပိူဝ်ႈဝႃႈ ၸၢတ်ႈၵွၼ်ႇႁဵတ်းသင်လႃႇၼႆ ယႃႉတၢင်းႁၵ်ႉပိူၼ်ႈၽၢတ်ႇယၢၼ်ၵၼ်ၼႆၶႃႈ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈ ၵိူတ်ႇမႃးၸၢတ်ႈၼႆႉၼႆ ႁဝ်းၶႃႈၽၢၼ်ၵေႃႉႁၵ်ႉၼႆ မၢင်ၵေႃႉၼႆႉသမ်ႉ ပေႃးမီးလူၼ်ႉမီးလိူဝ်ၶႃႈ ပီႈၼွင်ႉဢိူၺ်း။ မၢင်ၵေႃႉပေႃးလႆႈဢဝ်မေးသွင်သၢမ်ၵေႃႉၼႆၶႃႈ။ မၢင်ၵေႃႉပေႃးလႆႈဢဝ်ၽူဝ်ပဵၼ်သီႇႁႃႈၵေႃႉၼႆၵေႃႈမီးၼႆၶႃႈ။ မီးသုၼ်ႇတၢင်းႁၵ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈၸိူင်ႉႁိုဝ်ၶႃႈလႃႇၼႆ ၸၢတ်ႈၼႆႉၼႆ ႁဝ်းၶႃႈယႃႇပေယႃႉတၢင်းႁၵ်ႉပိူၼ်ႈၶၢတ်ႇၵၼ်ၼႆၶႃႈ။ ၸၢတ်ႈၼႆႉၼႆ ႁဝ်းၵႂႃႇလၢတ်ႈတေႃႇသၢဝ်ဢွၼ်ႇၵေႃႈ ဢမ်ႇၶႂ်ႈယၵ်ႉတူၺ်းႁဝ်း၊ ႁဝ်းၵႂႃႇလၢတ်ႈတေႃႇမႄႈႁၢင်ႉၼႆၵေႃႈ ဢမ်ႇၶႂ်ႈယၵ်ႉတူၺ်းႁဝ်း၊ ႁဝ်းၶႃႈ ႁၢမ်းပလႃႇပဝ်ႇၼွၼ်းၵေႃႉလဵဝ်ၵူၺ်းၼႆၶႃႈ။ သင်ဝႃႈႁဝ်းၶႃႈပဵၼ်ၽူႈယိင်းၼႆၵေႃႈ ၶွႆပိူၼ်ႈမီးၸူႉႁၵ်ႉၶႃႈ၊ ၶွႆပိူၼ်ႈမီးၼႃႈႁိူၼ်းတႃယေး မီးၵေႃႉဢုၼ်ႇၸႂ်ၼႆၶႃႈ ပီႈၼွင်ႉၶႃႈ။ မိူၼ်ၸိူင်ႉၶႃႈၶဝ်ၸဝ်ႈပၢႆးမွၼ်း ၽူႈႁွင်ႉၵႂၢမ်းၼႆၶႃႈ ပီႈၼွင်ႉၶႃႈ။ ပေႃးတေလၢတ်ႈတႄႉတႄႉ ပိုၼ်းတူဝ်ၸဝ်ႈၵဝ်ႇၼႆ ၵေႃႉႁၵ်ႉဢၼ်ဝႃႈၼၼ်ႉၼႆ ၽီၽၢၼ်ႇမႃးပၼ်ဝႃႈ ႁႂ်ႈမေႃၵႂၢမ်းၵူၺ်းၼႆၶႃႈ။ မေႃၵႂၢမ်းၵေႃႈ ႁၢမ်းၸူႉႁၢမ်းၽူဝ်ၼႆၶႃႈ ပီႈၼွင်ႉၶႃႈ။ ပေႃးတေတူၺ်းတူဝ်တႄႉ ဢူဝ်း လီႁၵ်ႉယူႇၶႃႈ။ သမ်ႉလူမ်ႉသုမ်းၵေႃႉဢၼ် တီႈဢမ်ႇမီးႁၢင်ႈမီးၽၢင်ၵွၼ်ႇၼႆၶႃႈ ပီႈၼွင်ႉၶႃႈ။ ယႃႇပေၽုမ်ႈၼႄးၼႆၶႃႈ၊ ယႃႇပေၽုမ်ႈသႄႉ ယႃႇပေၽုမ်ႈယွင်ႈ ယဝ်ႉၵေႃႈ ယႃႇပေၽုမ်ႈဢၢမ်းၼႆၶႃႈ။ ပီႈၼၢင်းမျၢတ်ႈတႄႉၶႃႈၼႆၶႃႈ။ ပဵၼ်သင်လႄႈ ဢႃႇယုဢသၢၵ်ႈ ပေႃးတေမႃးထိုင် ၶိုင်ႈပၢၵ်ႇယဝ်ႉ ၼႃႈႁိူၼ်းတႃယေး ပဵၼ်သင်လႄႈ သမ်ႉဢမ်ႇႁူမ်ႈၵိုၵ်းၵၼ်တေႃႇထဝ်ႈၶႃႈလႃႇၼႆ ဝႃႈလႃႈၶီႈမၼ်းလဵဝ်ၼႆၶႃႈ။ မၼ်းပွင်ႇႁၢႆႉႁႃႉၼႆၶႃႈၼႃႇၼေႃႈ၊ ဢမ်ႇၼၼ် မၼ်းထီႇႁႃႉၼႆ ဢမ်ႇၸႂ်ႈၶႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၼႆႉ မီးဝူတ်ႈဝၼ်းလင်ဝႆႉ သမ်ႉဝႃႈႁဝ်းႁၵ်ႉပိူၼ်ႈတၢၼ်ႇၼႆႉၵေႃႈယဝ်ႉၶႃႈ ၸူႉႁဝ်းၼၼ်ႉၼႆ မိူဝ်ႈတႄႇဝႆႉၶႃႈ ပိူၼ်ႈႁၵ်ႉႁဝ်းၶႃႈ။ သင်ၸိူဝ်ႉဝႃႈ ပိူၼ်ႈမႃးႁူမ်ႈႁွမ်းပွင်ၸွမ်းႁဝ်း ၼႃႈႁိူၼ်းတႃယေးၼႆ ပဵၼ်သင်ၵေႃႈဢမ်ႇႁူႉၶႃႈၼႃႇ ပီႈၼွင်ႉဢိူၺ်း။ ႁႃလဵင်ႉၵွၼ်ႇၶႃႈ ပီႈၼွင်ႉဢိူၺ်း။ ၶူဝ်းဢၼ်လႆႈလီ သိုဝ်ႉပၼ်ၼုင်ႈၶႃႈ ပီႈၼွင်ႉဢႃႈ။ တင်းတူႈဝႃႈ ပၢႆပႅတ်ႈၼႆၶႃႈ ပီႈၼွင်ႉၶႃႈ။ တေဝႃႈမဵၼ်ႁႃႉ ဢမ်ႇမဵၼ်ၼႆၶႃႈ။ တေဝႃႈဢမ်ႇမေႃႁႃငိုၼ်းႁႃႉၼႆၵေႃႈ မေႃႁႃၶႃႈ ပီႈၼွင်ႉဢိူၺ်း။ တေဝႃႈဢမ်ႇတဵမ်ထူၼ်ႈမီးသင်ၶႃႈလႃႇၼႆ ဢမ်ႇၸၢင်ႈၼႄးသင်ဢဝ်ၶႃႈ ပီႈၼွင်ႉ။ ၼႄးၵၢမ်ႇၵုသူဝ်ႇဝၼ်းလင်ႁဵတ်းမႃး ပဵၼ်သင်လႃႇ ပီႈၼၢင်းဢိူၺ်း။ ထဝ်ႈတၢၼ်ႇၼႆႉ ၶၢဝ်းတၢၼ်ႇၼႆႉ ၸဵမ်မိူဝ်ႈလဵၵ်ႉတေႃႇယႂ်ႇမႃး ဢမ်ႇမီးၵေႃႉယူႇၸမ် ဢမ်ႇမီးၵေႃႉယူႇႁူမ်ႈၶၢင်းၸမ် တေႃႇထိုင်တေႃႈလဵဝ်လႃႇၼႆ ပေႃးထၢမ်မႃးၸိူင်ႉၼႆၼႆ ၶႃႈၶဝ်ၵေႃႈဢမ်ႇၸၢင်ႈလၢတ်ႈၶႃႈ၊ ဢမ်ႇၸၢင်ႈၼႄးလွင်ႈၽူဝ်မေးၼႆၶႃႈ ပီႈၼွင်ႉ။ ယွၼ်ႉပိူဝ်ႈဝႃႈ တေဝႃႈႁဝ်းၶႃႈ ဢမ်ႇမေႃလၢတ်ႈၼႆၵေႃႈ သူဢိူဝ်ႈ ႁဝ်းဢိူဝ်ႈ ၼွင်ႉဢိူဝ်ႈ ပီႈဢိူဝ်ႈ ၼႆလၢႆလၢႆၶႃႈ ပီႈၼွင်ႉဢိူဝ်ႈ။ ၶိင်းၼႆႉဢိူဝ်ႈ ၼၢႆးၼႆႉဢိူဝ်ႈ ၼႆၶႃႈ ပီႈၼွင်ႉဢိူဝ်ႈ။ မေႃႁုင်ၶဝ်ႈၽၵ်း မေႃတူမ်ႈ မေႃလွႆးၶူဝ်း ဢေႃႈ။